မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ FC ၶွင်ၶႃႈႁဝ်း ဝၢၼ်ႈၶျွင်ႈၶႃႈ ၵူႈၵူၼ်းၵူႈၵေႃႉ မႂ်ႇသုင်ၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ မႅၼ်ႈမႃးၼႂ်းဝၼ်းထီႉ 4 ၼႆၶႃႈၼေႃႈ လိူၼ်ထီႉ 7 2026 ၼၼ်ႉၼႆၶႃႈၼေႃႈ မႅၼ်ႈယူႇၼႂ်းဝၼ်းသဝ်ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းၸၢႆးဝၼ်း ၶျွင်ႈၶၢဝ်ႇၶိုၵ်ႉတွၼ်းၵေႃႈ လွင်ႈတေလႆႈဢဝ်ႁူဝ်ၶေႃႈၶၢဝ်ႇ ၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈမိူင်းလႄႈ ငဝ်းလၢႆး ဢၼ်ပဵၼ်ယူႇၼႂ်းယၢမ်းၽွင်းမိူဝ်ႈလဵဝ်ၼႆႉၶႃႈၼေႃႈ ၶႃႈတေလႆႈမႃးတေႃႇတႆႇ ၶႂ်ႈလၢတ်ႈၼႄ ပိၼ်ႇပဵၼ်ၽႃႇသႃႇၵႂၢမ်းလၢတ်ႈ ၵႂၢမ်းတႆး တီႈဢၼ် ၼင်ႇႁိုဝ်ပေႃႈမႄႈပီႈၼွင်ႉၵူၼ်းမိူင်းတႆးပွတ်းပိုၼ်ႉ ၽူႈသူၼ်ၸႂ်ထွမ်ႇၶၢဝ်ႇငၢဝ်းၶိုၵ်ႉတွၼ်းယၢမ်းတၼ်းၼၼ်ႉၼႆ ၶႃႈတေလႆႈမႃးပိုၼ်ၽၢဝ်ႇ ပွင်ႇလႅင်းၸွင်ႇၸႅင်ႈထိုင် ႁႂ်ႈပဵၼ်ၽႃႇသႃႇၵႂၢမ်းတႆးႁဝ်းႁေ ႁႂ်ႈပေႃႈမႄႈပီႈၼွင်ႉၼွင်ႉၶဝ် ၵူႈၸဝ်ႈၵူႈတူၼ်ၵူႈပႃး ပေႃးလႆႈထွမ်ႇၶၢဝ်ႇငၢဝ်းၶိုၵ်ႉတွၼ်းယၢမ်းတၼ်းၼၼ်ႉၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မီးႁူဝ်ၶေႃႈၶၢဝ်ႇ ၵဵဝ်ႇၵပ်းလွင်ႈတၢင်း ၼႂ်းမိူင်းဢီႇရၢၼ်ႇၼႆၶႃႈၼေႃႈ။ ဢီႇရၢၼ်ႇ လႆႈဝႃႈပဵၼ်ဝၼ်းတီႈဢၼ်လမ်ႇလွင်ႈၼႆၶႃႈၼေႃႈ။ လႆႈဝႃႈပဵၼ်ဝၼ်းတီႈဢၼ်လမ်ႇလွင်ႈ လႄႈ ဝၼ်းတီႈဢၼ် ဢမ်ႇဝႃႈပဵၼ်ၽူႈၼမ်း ၼႂ်းမိူင်းဢီႇရၢၼ်ႇ ၵူႈၸဝ်ႈၵူႈတူၼ်ၵူႈပႃး ၼၼ်ႉၵေႃႈ ပဵၼ် ပေႃႈမႄႈပီႈၼွင်ႉၶႃႈ ဝၢၼ်ႈၵူၼ်းမိူင်း ၼႂ်းတၢင်းမိူင်းဢီႇရၢၼ်ႇၼေႃႈ ၼႂ်းမိူင်းပွတ်းပိုၼ်ႉ ၼႂ်းၽႅၼ်ႇလိၼ်မိူင်းဢီႇရၢၼ်ႇၼႆႉၶႃႈ တင်းမူတ်းၶႃႈၼႃႇ။ ၵေႃႈႁဵတ်းႁႂ်ႈမီးၵၢၼ် ၸတ်းၵႃႇ ၸတ်းငၢၼ်းဝၼ်းပွႆးၼႆႉၶႃႈၼႃႇ။ ဝၼ်းပွႆးတီႈဢၼ်ပဵၼ် ပိူၼ်ႈႁွင်ႉဝႃႈ ၽိထီး ၾင်သူပ်းၼႆႉၶႃႈ ၵႂၢမ်းထႆးၶႃႈၼေႃႈ။ ၵဵဝ်ႇၵပ်းလွင်ႈပဵၼ်ဝၼ်းထီႉၸတ်းဝၼ်းပွႆး တႃႇတေႁဵတ်းပွႆးၾင်ၶၢပ်ႈတူဝ်တၢႆ ၽူႈၼမ်းသုင်သုတ်းၼႆႉၶႃႈ မၼ်းၸဝ်ႈၼႆႉၶႃႈၼေႃႈ တီႈပဵၼ်ၽူႈၼမ်းသုင်သုတ်းမိူင်းဢီႇရၢၼ်ႇ တီႈပူၼ်ႉမႃး တီႈၸိုဝ်ႈႁွင်ႉဝႃႈ ဢႃႇယႃႇတလွၵ်ႉ ၶႃႇမေႇၼေႇဢီႇ ပဵၼ်ၽူႈၼမ်းသုင်သုတ်း ၶွင်မိူင်းဢီႇရၢၼ်ႇၼႆၶႃႈၼေႃႈ။ ၼႂ်းဢသၢၵ်ႈမၼ်းၸၢႆးလႆႈ 86 ပီ ပဵၼ်ၽူႈၼမ်း တီႈဢၼ်ဢီႇရၢၼ်ႇ ႁွင်ႉဝႃႈၼပ်ႉထိုဝ်မႃးတႃႇသေႇၼႆၶႃႈၼေႃႈ။ လိူဝ်သေၼႆႉ ၵေႃႈမီးထႅင်ႈၽူႈၼမ်းလၢႆလၢႆမိူင်းၼႆၶႃႈၼေႃႈ။ မွၵ်ႈၸိူဝ်းၼႆႉၶႃႈၼေႃႈ ဢၼ်လၢႆလၢႆမိူင်း ႁဝ်းဝႃႈၼပ်ႉတႄႇမိူင်းလူင်မၼ်းၵူၺ်းၼႆ တီႈဢၼ်ၶဝ်ႈမႃးႁူမ်ႈၼႂ်းပွႆးဝၼ်း တႃႇတေဢဝ်ၶၢပ်ႈတူဝ်တၢႆ ဢႃႇယႃႇတလွၵ်ႉ ၶႃႇမေႇၼေႇဢီႇ ၽူႈၼမ်းသုင်သုတ်းၶွင်မိူင်းဢီႇရၢၼ်ႇၼႆႉၶႃႈၼေႃႈ။ တီႈတႄႉမၼ်း ၼႂ်းၵၢၼ်ၵမ် ၼႂ်းၵၢၼ်တီႈဢၼ်တီႈဝၼ်းတီႈႁဵတ်းၼႆႉ ပူၼ်ႉမႃး လႆႈလၢတ်ႈထိုင်ဝႃႈ လိူၼ်မီးၼႃးၼႆႉၶႃႈ ပဵၼ်လိူၼ်ထႆးၶႃႈၼေႃႈ ပဵၼ်လိူၼ်ထီႉ 3 ထီႉ 4 ၼႆႉၶႃႈၼေႃႈ ပေႃးပဵၼ်ၵႂၢမ်းထႆးၶႃႈၼေႃႈ လိူၼ်မီးၼႃးၼႆႉၶႃႈဝႃႈ ဢၼ်တီႈလႆႈႁဵတ်းတႄႉတႄႉ ဝၼ်းပွႆးၼႆႉ တႄႇၵမ်းၼႆႉ ႁၢမ်ႈပူၼ်ႉမႃး ပွႆႇႁႂ်ႈၶၢဝ်းယၢမ်းမၼ်းပူၼ်ႉမႃးႁေ မၼ်းၵေႃႈ ပိူဝ်ႈၼႆလႄႈ မၼ်းလႆႈမီးပဵၼ်ၵၢၼ်ပၢင်တိုၵ်း လႆႈယိုဝ်းၵၼ်တင်းဢမေႇရိၵၢၼ်ႇလႄႈဢီႇရၢၼ်ႇ မၼ်းၵေႃႈတင်းဢိတ်ႇသရေးလႄႈဢီႇရၢၼ်ႇၼၼ်ႉၼႆၶႃႈၼေႃႈ။ လႆႈပႂ်ႉၶၢဝ်းယၢမ်းႁေ ၸႂ်ႉၶၢဝ်းယၢမ်းလိူၼ်ႈဢွၵ်ႇမႃးၼႆၶႃႈၼေႃႈ။ ၶၢဝ်းယၢမ်းပူၼ်ႉဢွၵ်ႇမႃးသေ မႃးထိုင်ၼႂ်းဝၼ်းထီႉ 4 ၼႆၶႃႈၼေႃႈ။ ဝၼ်းထီႉ 4 ၶွင်လိူၼ်ထီႉ 7 ထီႉ 7 ၵေႃႈ ၵႂၢမ်းထႆးၵေႃႈ ႁွင်ႉဝႃႈ လိူၼ်ၵရၵတႃးၼႆၶႃႈၼေႃႈ။ လိူၼ်ထီႉ 7 2569 ၼႆၶႃႈၼေႃႈ။ ပေႃးပဵၼ်လိူၼ်ထႆးၶႃႈၼေႃႈ 2026 ၼၼ်ႉၼႆၶႃႈၼေႃႈ။ ၵေႃႈတေလႆႈၸတ်း ၽၢႆႇၼႂ်းဝၼ်းပွႆး တႃႇတေၽင်ၶၢပ်ႈတူဝ်တၢႆ ၶုၼ်ဢႃႇယႃႇတလွၵ်ႉ ၶႃႇမေႇၼေႇဢီႇ ၼႆၶႃႈၼေႃႈ။ ၼႂ်းဝၼ်းထီႉ 4 တိုၵ်ႉတေၵေႃႇ တိုၵ်ႉတေတင်ႈႁဵတ်းၵႂႃႇၼႆၶႃႈၼေႃႈ။ ထိုင်မွၵ်ႈတႃႇၶၢဝ်းတၢင်း 7 ဝၼ်းၼႆၶႃႈၼေႃႈ။ ၽၢႆႇၼႂ်းဝၼ်းထီႉ 6 လႄႈထီႉ 7 တႄႉ တေဢဝ် ၶၢပ်ႈတူဝ်တၢႆ မၼ်းၸၢႆးသေ တေဢဝ်ၵႂႃႇ ပိူၼ်ႈႁွင်ႉဝႃႈ တေဢဝ်ၵႂႃႇလဵပ်ႈၼႂ်းမိူင်းလူင် မိူင်းၼိုင်ႈ ၼႂ်းမိူင်းၼိုင်ႈ ၼၼ်ႉၵေႃႈ တေမီးတင်းၽူႈၼမ်းသုင်သုတ်း ၼႂ်းမိူင်းဢီႇရၢၵ်ႈ တေၶဝ်ႈမႃးႁူမ်ႈပဵၼ်တႄႉပဵၼ်ဝႃႈၼႆၶႃႈၼေႃႈ။ ႁဵတ်းပွႆးဝၼ်း ၽင် တီႈၵႂႃႇၽင်တူဝ်တၢႆမၼ်းၸဝ်ႈၼၼ်ႉၼႆၶႃႈၼေႃႈ။ ၶၢပ်ႈတူဝ်တၢႆမၼ်းၸဝ်ႈၼၼ်ႉ တႃႇၶၢဝ်းတၢင်း 7 ဝၼ်းၼႆၵေႃႈ လႆႈဝႃႈ ၼႂ်းဝၼ်းဢွၼ်တၢင်းသုတ်းၵေႃႈ မီးၽူႈၼမ်းလၢႆလၢႆမိူင်းၼႆၶႃႈၼေႃႈ။ မီးၽူႈၼမ်းလၢႆလၢႆမိူင်း တီႈၶဝ်ႈမႃးႁူမ်ႈ မႃးႁူမ်ႈလႄႈ မႃးႁွင်ႉဝႃႈ မႃးယိၼ်းလီမွင်ႇၸႂ်ၸွမ်း တီႈဢၼ်လႆႈပဵၼ်ၵႂႃႇ ၵဵဝ်ႇၵပ်းလွင်ႈထုၵ်ႇတၢင်းၵၢၼ် ၽၢႆႇတၢင်းဢမေႇရိၵၢၼ်ႇလႄႈ တၢင်းဢိတ်ႇသရေးၼႆႉ လႆႈႁူမ်ႈမိုဝ်းၵၼ်သေလႄႈ လႆႈၸွႆႈ ขีปนาวุธ ႁိုဝ်ဝႃႈ လၢၵ်ႈၼၢၵ်ႈၵွင်ႈၵၢင်ႇ ၽၢႆႇတၢင်းၼိူဝ်ၵၢင်ႁၢဝ်သေ ယိုဝ်းထလူမ်ႇသႂ်ႇၼႆၶႃႈၼေႃႈ။ လႆႈႁဵတ်းႁႂ်ႈ ၽူႈၼမ်းသုင်သုတ်းၶွင်မိူင်းဢီႇရၢၼ်ႇ ၶုၼ်ဢႃႇယႃႇတလွၵ်ႉ ၶႃႇမေႇၼေႇဢီႇၼႆႉ လႆႈသဵင်ႈတၢမ်ႇသုတ်းမုၼ်ၵႂႃႇၼႆၶႃႈၼေႃႈ။ လႄႈၵေႃႈ ၽၢႆႇတၢင်း ၵွင်ၵမ်လင်းဢဵၼ်ႁႅင်းတီႈယႂ်ႇ IRGC ပတိဝတ်ႉဢိတ်ႇသလၢမ်ႇ တီႈဝႃႈၼၼ်ႉၵေႃႈ လႆႈမႃးလၢတ်ႈၼႄ ၸွမ်းလူၺ်ႈလွင်ႈၶၢဝ်ႇ ရွႆႇတိူဝ်ႇ ၼႆၶႃႈၼေႃႈ တီႈလၢတ်ႈဝႃႈ တီႈဢၼ်ႁဝ်းၶႃႈ ၵူၼ်းၸၢဝ်းၶိူဝ်းဢီႇရၢၼ်း မၼ်းၵေႃႈ တီႈယူႇၼႂ်းမိူင်းဢီႇရၢၼ်း ဢီႇရၢၵ်ႈ ၵႃႈလႆႈသိမ်ႇဝႃႈ တီႈပဵၼ်ၸၢဝ်းဢၼ်ၵလႃး ဢၼ်ပဵၼ်မုသလိမ်ႇႁဝ်းၼႆၶႃႈၼေႃႈ တေလႆႈႁဵတ်း ပွႆးဝၼ်း တႃႇတေၽင်ၶၢပ်ႈတူဝ်တၢႆ ၽူႈၼမ်းသုင်သုတ်းၶွင်ႁဝ်း ၶုၼ်ဢႃႇယႃႇတူဝ်ႇလႃႇ ၶႃႇမေႇၼီႇဢီႇၼႆႉ လႆႈႁဵတ်းတႃႇ 6 ထိုင် 7 ဝၼ်းၼႆၶႃႈၼေႃႈ။ ၽၢႆႇၼႂ်း 6 ထိုင် 7 ဝၼ်းၼႃႇ ၽၢႆႇဢဵၼ်ႁႅင်းၵွင်တပ်ႉ IRGC မၼ်းၵေႃႈ ၵွင်တပ်ႉဢဵၼ်ႁႅင်းဢီႇရၢၼ်းၼႆႉ လႆႈမီးၵၢၼ်တဵမ် ဢဝ်ၸဝ်ႈၼႃႈတီႈ ဢဝ်တႁၢၼ်ဝႆႉ ၵႅတ်ႇႁႄႉလွပ်ႈပၼ် ၼင်ႇႁိုဝ်ပေႃးတေဢမ်ႇလႆႈမီးၽေး ၼင်ႇႁိုဝ်ပေႃးတေဢမ်ႇလႆႈမီးၽူႈၶဵမ်ၶဝ်ႈမႃး သူင်ႇမၢၵ်ႇမိုဝ်းၸိုၼ်းယၢမ်းသေ ပွႆႇမၢၵ်ႇလူင်ၶီႇပၼုတ်ႉၶဝ်ႈမႃးထႅင်ႈၼႆၶႃႈၼေႃႈ။ ၵေႃႈၼႆၵေႃႈ ၼႂ်းသုၼ်ႇၶွင်မိူင်းတီႈဢၼ်ၶဝ်ႈမႃးႁူမ်ႈၼႆႉၵေႃႈ မီးၽူႈၼမ်းလၢႆလၢႆမိူင်းၼႆၶႃႈၼေႃႈ။ မီးၽူႈၼမ်းလၢႆလၢႆမိူင်း ႁဵမ်ၵႃႈၼႆ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ဢၼ်ပဵၼ်ၽူႈမီးၸၼ်ႉဢွၼ်ႇ ၼၼ်ႉၵေႃႈ ပဵၼ်ၵူၼ်းဝၢၼ်ႈၵူၼ်းမိူင်းၵူၼ်းသူၼ် တွၼ်ႈတႃႇတေမႃး ၶဝ်ႈႁူမ်ႈၼႂ်းပၢင်ပွႆး ၸတ်းဝၼ်းဢၼ်တေၽင်ၶၢပ်ႈတူဝ်တၢႆမၼ်းၸဝ်ႈၼၼ်ႉၼႆၶႃႈၼေႃႈ။ ၼႂ်းဝၼ်းထီႉ 5 ထိုင်ထီႉ 6 ၼႆၶႃႈၼေႃႈ။ 6 လႄႈထီႉ 7 ၼႆႉၼႆၶႃႈၼေႃႈ တေမီး ၵူႈတီႈၵူႈတၢင်း ဢမ်ႇဝႃႈၼႂ်းမိူင်းဢီႇရၢၵ်ႈ ဢမ်ႇဝႃႈၼႂ်းမိူင်းဢီႇရၢၼ်းၼႆၶႃႈၼေႃႈ တီႈဢၼ်မီး ပေႃႈမႄႈပီႈၼွင်ႉ ၶႃႈဝၢၼ်ႈၵူၼ်းမိူင်း တႃႇတေမႃးၶဝ်ႈႁူမ်ႈၼႆႉၼႆၶႃႈၼေႃႈ။ ဝႆႉပၼ်ၶၢဝ်းယၢမ်းတႃႇ 7 ဝၼ်းၼႃႇ တႃႇတေၸတ်းငၢၼ်း ဝၼ်းတီႈဢၼ်တေၽင်ၶၢပ်ႈတူဝ်တၢႆ ၶုၼ်ဢႃႇယႃႇတူဝ်ႇလႃႇ ၶႃႇမေႇၼီႇဢီႇၼႆႉၼႆၶႃႈၼေႃႈ။ ၼႂ်းပွၵ်ႈဝၼ်းသုတ်းထၢႆႉၼႆႉၵေႃႈ တေလႆႈဢဝ်ၶၢပ်ႈတူဝ်တၢႆမၼ်းၸဝ်ႈသေ ဢဝ်မႃးၶိုၼ်းတီႈမိူင်းၸႅၵ်ႇၼႆႉ ပႃႇလၢတ်ႈၼႆၶႃႈၼေႃႈ။ တီႈဢၼ်တေဢဝ်ၶိုၼ်ႈမႃးၶိုၼ်းၼႆၶႃႈၼေႃႈ တီႈဢၼ်ဢဝ်ၶိုၼ်ႈမႃး တႃႇတေမႃးၽင်ၶၢပ်ႈတူဝ်တၢႆမၼ်းၸဝ်ႈၼၼ်ႉၼႆၶႃႈၼေႃႈ။ ၶၢမ်ႈၶုၼ်ဢႃႇယႃႇတူဝ်ႇလႃႇ ၶႃႇမေႇၼီႇဢီႇၼႆႉၼႆၶႃႈၼေႃႈ။ ပေႃးဝႃႈပဵၼ်တီႈ ပဵၼ်ႁွင်ႉဝႃႈပဵၼ်ပႃႇႁဵဝ်ႈ ၼၼ်ႉၵေႃႈပဵၼ်မိူင်းတီႈဢၼ်မၼ်းၸဝ်ႈၵိူတ်ႇၼၼ်ႉၼႆၶႃႈၼေႃႈ။ ယူႇၼႂ်းၽင်ႇတႃဝၼ်းဢွၵ်ႇၶွင်မိူင်းဢီႇရၢၼ်းၼႆၶႃႈၼေႃႈ။ ႁွင်ႉဝႃႈပႃႇႁဵဝ်ႈၼႆႉၵေႃႈ တီႈၸိုဝ်ႈႁွင်ႉဝႃႈပႃႇႁဵဝ်ႈမိူင်းဢီႇမွမ်ႇၼႆၶႃႈၼေႃႈ။ ဢီႇမွမ်ႇတီႈမိူင်းသျႃးတႁၢတ်ႇၼႆၶႃႈၼေႃႈ။ သျႃးတႁၢတ်ႇ တီႈယူႇၼႂ်းမိူင်းသျႃးတႁၢတ်ႇၼၼ်ႉၼႆၶႃႈၼေႃႈ တီႈပဵၼ်ၽူႈၼမ်းသုင်သုတ်း ၼၼ်ႉၵေႃႈ ၶုၼ်ဢႃႇယႃႇတူဝ်ႇလႃႇ ၶႃႇမေႇၼီႇဢီႇၼႆႉ တီႈလႆႈၵိူတ်ႇယူႇၵႃႈၼၼ်ႉၼႆၶႃႈၼေႃႈ။ ၵမ်းၼႆႉ မီးၽူႈၼမ်းၼႆၶႃႈၼေႃႈ မီးၽူႈၼမ်းလၢႆလၢႆမိူင်းၼႆၶႃႈ လၢႆမိူင်းလၢႆလၢႆၵူႈတီႈ လႆႈၶဝ်ႈမႃး ယိၼ်းၶႂၢမ်းမွင်ၸႂ်ၸွမ်းၼႆၶႃႈ ၵဵဝ်ႇၵပ်းလူၺ်ႈလွင်ႈ တၢင်းၽူႈၼမ်းသုင်သုတ်းၶွင်ဢီႇရၢၼ်းၼၼ်ႉ လႆႈသဵင်ႈၵၢမ်ႇသုတ်းမုၼ်ၵႃႇ ပိူဝ်ႈၺႃးတင်း ဢမေႇရိၵၢၼ်ႇလႄႈ ဢိသရေးၼႆႉ လႆႈၸႂ်ႉ တရူၼ်း ႁိုဝ်ဝႃႈ ၸႂ်ႉမၢၵ်ႇၶီႇပၼႃးဝုတ်ႉ လႆႈၸတ်းၵၢၼ်ပႆၵႂႃႇ မိူဝ်ႈပူၼ်ႉမႃးၼႆႉၼႆၶႃႈ။ မိူဝ်ႈပူၼ်ႉမႃးလၢႆလိူၼ်ၼႆႉၶႃႈၼေႃႈ ႁဵတ်းႁႂ်ႈလႆႈလူႉႁၢႆတၢႆၵႂႃႇၼႆၶႃႈၼေႃႈ။ မီးၽူႈၼမ်း သျႃးတၶႃႇရီႇၼႆၶႃႈၼေႃႈ ၶဝ်ႈႁူမ်ႈၼႆၶႃႈၼေႃႈ။ သျႃးတၶႃႇရီႇ ၶဝ်ႈႁူမ်ႈ ၵဵဝ်ႇၵပ်းလူၺ်ႈလွင်ႈ ပဵၼ်ၽူႈၼမ်းတၢင်ႇမိူင်းၼႆၶႃႈၼေႃႈ။ လႄႈၵေႃႈ မီးၽူႈၼမ်း ၼႃႇယူၵ်ႉ ဢႃႇၶူဝ်ႇပႃႇသိၼ်ႇ ပၢၼ်ႇၼႆၶႃႈၼေႃႈ ၽၢႆႇမိူင်းၵျေႃႇတႅၼ်ႇၼႆၶႃႈၼေႃႈ။ လႄႈၵေႃႈ မီးၼႃႇယူၵ်ႉ ၽူႈၼမ်းသုင်သုတ်း ၼၼ်ႉၵေႃႈ ၽူႈၼမ်း ၽၢႆႇၽူႈၼမ်း ႁိုဝ် ၽူႈတႅၼ်းၼၼ်ႉၵေႃႈ လႆႈမႃးၶဝ်ႈႁူမ်ႈ ၼၼ်ႉၵေႃႈ တူႇရၵီႇ မီးဢိၼ်းတီးယႃး မီးၶႄႇ ပီႈၼွင်ႉၸၢဝ်းၶိူဝ်းၶႄႇ ၼၼ်ႉၵေႃႈ မီးရတ်ႉသျႃးၼႆၶႃႈၼေႃႈ။ မီးရတ်ႉသျႃး လႄႈၵေႃႈ မီးဢၢပ်ႉၵၢၼ်ႇသတၢၼ်ႇ လႄႈၵေႃႈ မီးပင်ႇၵလႃးတဵတ်ႉၼႆၶႃႈၼေႃႈ တီႈၶဝ်ႈမႃးႁူမ်ႈ တီႈၶဝ်ႈမႃးႁူမ်ႈ ၽၢႆႇၼႂ်းဝၼ်း တီႈၸတ်းပွႆးဝၼ်း ၶၢပ်ႈတူဝ်တၢႆမၼ်းၸဝ်ႈၼၼ်ႉၼႆၶႃႈၼေႃႈ။ တၢင်းၵၢၼ် ၽၢၼ်ႇႁွင်ႉ တၢင်းၵၢၼ်ဢီႇရၢၼ်း လႆႈမီးလၢတ်ႈဝႃႈ ၵၢၼ်တီႈမႃးႁဵတ်းပွႆးဝၼ်း ၸတ်းတီႈတႃႇတေၽင်ၶၢပ်ႈတူဝ်တၢႆမၼ်းၸဝ်ႈၼၼ်ႉၵေႃႈ ၼႆၵေႃႈ ၽၢႆႇၼႂ်း တီႈဝၼ်းၼႆႉလႄႈ လိူၼ်ၼႆႉ ပီၼႆႉၵေႃႈ လႆႈဝႃႈပဵၼ်ပရူဝ်ႇၵရႅမ်ႇဢၼ်ယႂ်ႇတီႈသုတ်းၼႆၶႃႈၼေႃႈ။ ပရူဝ်ႇၵရႅမ်ႇယႂ်ႇတီႈသုတ်းလႄႈ တီႈမီးၽူႈၼမ်း လႄႈၵေႃႈ တီႈမီး ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း တီႈဢၼ်လႆႈယူႇ ၸွမ်းၵၼ်မႃး ပီယၢဝ်းၶၢဝ်းႁိုင် ၼႂ်းမိူဝ်ႈပီ 1949 ၼၼ်ႉၵေႃႈ တေၶဝ်ႈမႃးႁူမ်ႈၼႆၶႃႈ။ မိူဝ်ႈ ယၢမ်ႈမီးမိူဝ်ႈပူၼ်ႉမႃးၼႆႉၵေႃႈ ဢီႇရၢၼ်ႇလႆႈထူပ်း ၵဵဝ်ႇၵပ်းလွင်ႈၵၢၼ်လၵ်ႉယိုဝ်းတၢႆၽူႈၼမ်း မီးလၢႆလၢႆၸဝ်ႈ လၢႆလၢႆထၢၼ်ႈၼႆၶႃႈၼေႃႈ ဢၼ်လႆႈတၢႆၵႂႃႇၼႆၵေႃႈ မီးပီႈၼွင်ႉၵူၼ်းဝၢၼ်ႈၵူၼ်းသူၼ်ၵူၼ်းမိူင်း ဢၼ်လႆႈယူႇၼႂ်းၶၢဝ်းယၢမ်းမိူဝ်ႈဢၼ်ပူၼ်ႉမႃး 1949 ၼၼ်ႉၵေႃႈ လႆႈမႃးႁူမ်ႈပႃးၼႆၶႃႈၼေႃႈ။ တႄႉဝႃႈပဵၼ်ဢၼ်ၸဵပ်းၸႂ်တေႃႇတၢင်ႇၵူၼ်းမိူင်းဢီႇရၢၼ်ႇၼႆၶႃႈၼေႃႈ။ ယဝ်ႉၵေႃႈ ၼႂ်းသုၼ်ႇၶွင်ၶၢဝ်ႇ တၢင်းလႆႈလၢတ်ႈၼႄၶၢဝ်ႇၼႆႉ တၢင်းဝေႃးသိင်ႇတၼ်ႇၼႆၶႃႈၼေႃႈ ၶၢဝ်ႇၼႆႉ ထလႅင်ၶၢဝ်ႇ တၢင်းဝေႃးသိင်ႇတၼ်ႇ ၽူႈၼမ်းဢဝ်ၶၢဝ်ႇၼႆႉ တၢင်းၽၢႆႇၽူႈၼမ်းဢီႇရၢၼ်ႇ ဢၼ်တႃႇလဵဝ်ၼႆႉၶႃႈၼေႃႈ ပဵၼ်လုၵ်ႈၸၢႆးၶွင် ဢႃႇယႃႇတူဝ်ႇလႃႇ ၶႃႇမေႇၼီႇဢီႇ ၼၼ်ႉၵေႃႈ ၸိုဝ်ႈမၼ်းၸၢႆးႁွင်ႉဝႃႈ မုသ်ႉတၾႃႇ ၶႃႇမေႇၼီႇဢီႇ ၼႆၶႃႈၼေႃႈ တီႈပဵၼ်ၽူႈၼမ်း ယူႇၼႂ်းၶၢဝ်းယၢမ်းတႃႇလဵဝ်ၼႆႉၼႆၶႃႈ လႆႈမႃးလၢတ်ႈဝႃႈ ၼႂ်းၵၢၼ်ၸတ်းပွႆးဝၼ်းၽင် ၶုၼ်ပေႃႈၶွင်ၶဝ်ၼႆၶႃႈၼေႃႈ ပဵၼ်ပေႃႈၶွင်ၶုၼ် မုသ်ႉတၾႃႇ ၶႃႇမေႇၼီႇဢီႇၼႆႉ လႆႈမႃးလၢတ်ႈဝႃႈ ဝၼ်းၸတ်းပွႆးၽင်သူပ်း ၶွင်ပေႃႈၼႆႉ ဢမ်ႇဢၢပ်ႈလႆႈၶဝ်ႈၵႂႃႇၼႆၶႃႈၼေႃႈ ဢမ်ႇဢၢပ်ႈလႆႈၶဝ်ႈၵႂႃႇႁူမ်ႈႁႅင်း လႆႈဝႃႈၼၼ် ၵွပ်ႈပိူဝ်ႈၼႆလႄႈ ၵူဝ်ပဵၼ်ၽေးတွၼ်ႈတႃႇၶဝ် ၼၼ်ႉၵေႃႈ လႆႈမီးတၢင်းဢိသရေးၼႆႉ လႆႈမီးၵၢၼ်ဝၢင်းၽႅၼ်ဝႆႉ ပိူဝ်ႈတႃႇတေၸတ်းၵၢၼ်ၼႆႉ ပိူဝ်ႈတႃႇတေလၵ်ႉယိုဝ်းတၢႆပႅတ်ႈထႅင်ႈၼႆၶႃႈၼႃႇ။ ၵမ်းၼႆႉ ၵွပ်ႈပိူဝ်ႈၼႆသေလႄႈ ၽၢႆႇတၢင်းလုၵ်ႈၸၢႆးၶွင်ၶုၼ် ၽူႈၼမ်းသုင်သုတ်း ဢႃႇယႃႇတူဝ်ႇလႃႇ ၶႃႇမေႇၼီႇဢီႇ ၼႆၶႃႈၼေႃႈ ၸိုဝ်ႈႁွင်ႉဝႃႈ မုသ်ႉတၾႃႇ ၶႃႇမေႇၼီႇဢီႇ ၼႆၶႃႈၼေႃႈ ပဵၼ်လုၵ်ႈၸၢႆးၶွင်ၶုၼ်ၽူႈၼမ်း ဢၼ်လႆႈသဵင်ႈၵၢမ်ႇၵႂႃႇၼႆႉၼေႃႈ သဵင်ႈၵၢမ်ႇၵႂႃႇၼႆႉ ၵေႃႈလႆႈမႃးလၢတ်ႈဝႃႈ ဢမ်ႇပႆႇၶဝ်ႈႁူမ်ႈၶၢဝ်းယၢမ်းၼႆႉ မၼ်းပဵၼ်ၽေးတွၼ်ႈတႃႇမၼ်းၸၢႆးႁေ ယဝ်ႉၵေႃႈ ဢၼ်ပဵၼ်ဢိသရေးၼႆႉၵေႃႈ လႆႈမီးၵၢၼ်ဝၢင်းၽႅၼ် ပိူဝ်ႈတႃႇတေၸတ်းၵၢၼ် ၽူႈၼမ်းၵေႃႉၼႆႉထႅင်ႈၼႆၵေႃႈ လႆႈမႃးလၢတ်ႈဝႃႈယၢင်ႇၼႆ ပဵၼ်ၵၢၼ်ၶဝ်ႈႁူမ်ႈၼႂ်းပွႆးဝၼ်း ၸတ်းငၢၼ်းၽိထီး ပိူၼ်ႈႁွင်ႉဝႃႈ ငၢၼ်းၸတ်းပွႆးဝၼ်းၽင်ၶၢပ်ႈတူဝ်တၢႆမၼ်းၸဝ်ႈၼၼ်ႉၼႆၶႃႈၼေႃႈ။ လႄႈၼႂ်းၽၢႆႇၽူႈၼမ်းသုင်သုတ်း ၽၢႆႇၽူႈၼမ်းၵွင်ၵမ်လင်းဢဵၼ်ႁႅင်းယႂ်ႇ ၽူႈၼမ်းဢၼ်ယႂ်ႇၼႂ်းမိူင်းဢီႇရၢၼ်ႇၼႆႉၵေႃႈ လႆႈမႃးလၢတ်ႈဝႃႈ ဢၼ်ႁဝ်းလႆႈၸတ်းငၢၼ်းပွႆးဝၼ်း တီႈၽင်ၶၢပ်ႈတူဝ်တၢႆ ၽူႈၼမ်းသုင်သုတ်းၼႂ်းမိူင်းဢီႇရၢၼ်ႇႁဝ်းၼႆႉ ၵမ်းၼႆႉ ၶႂ်ႈၽၢၵ်ႇလၢတ်ႈထိုင် ၵူၼ်းၵူႈပႃး ဢၼ်ပဵၼ်ၽူႈၶဵမ်ႁဝ်းၼၼ်ႉၼႆၼေႃႈ။ ၼၼ်ႉၵေႃႈ ႁူမ်ႈပႆထိုင်တၢင်းဢမေႇရိၵၢၼ်ႇလႄႈ ဢိသရေးၼၼ်ႉၼႆၶႃႈၼေႃႈ။ ယႃႇပေဝူၼ်ႉၶႂ်ႈၸႂ်ႉဝိထီၵၢၼ် မၼ်းၵေႃႈမၢၵ်ႇ ႁိုဝ်ဝႃႈ ၶီႇပၼႃးဝုတ်ႉ သႂ်ႇၶဝ်ႈမႃးၼႂ်းယၢမ်းမိူဝ်ႈႁဝ်းၸတ်းပွႆးဝၼ်း တီႈၽင်ၶၢပ်ႈတူဝ်တၢႆ ၽူႈၼမ်းႁဝ်းယူႇၼႂ်းယၢမ်းၽွင်းမိူဝ်ႈလဵဝ်ၼႆႉၼႆႉ သင်ၸိူဝ်ႉဝႃႈ မီးၵၢၼ်လၵ်ႉလွပ်ႈ တီႈယိုဝ်းၶဝ်ႈမႃးလႄႈ ပွႆႇမၢၵ်ႇလူင်ၶဝ်ႈမႃးထႅင်ႈၼႆ တၢင်းၽၢႆႇတၢင်းၵွင်တပ်ႉဢဵၼ်ႁႅင်း IRGC ၵေႃႈလီ ၽၢႆႇတၢင်းၵွင်တပ်ႉပတိဝတ်ႉဢိသလၢမ်ႇ ၽၢႆႇတၢင်းၵွင်တပ်ႉဢႃးၵၢတ်ႇၵေႃႈလီၼႆၶႃႈၼေႃႈ တေမီးၵၢၼ်တွပ်ႇတူဝ်ႈယၢင်ႇသႃႇၸႂ်ၼႆၶႃႈၼႃႇ။ ဢဝ်ပႅပ်ႇသႃႇၸႂ်သႃႇၶေႃး ပေႃးဝႃႈႁဝ်းႁဵတ်းၸိူင်ႉၼႆလႄႈ တိုၵ်ႉမႃးၸွမ်းၸတ်းၵၢၼ်ႁဝ်းယူႇၼႂ်းဝၼ်းပွႆး ငၢၼ်းဝၼ်းဢၼ်တေႁဵတ်းပွႆးၽင်ၶၢပ်ႈတူဝ်တၢႆ ၽူႈၼမ်းႁဝ်းယူႇၼႂ်းယၢမ်းၽွင်းမိူဝ်ႈလဵဝ်ၼႆႉ ႁဝ်းတေလိူမ်ႈႁဵတ်းၵႂႃႇ တင်ႈတႄႇဝၼ်းထီႉ 4 ထီႉ 5 ထီႉ 6 ထီႉ 7 ထီႉ 8 ထီႉ 9 မိူဝ်ႈပေႃးထိုင်ဝၼ်းထီႉ 10 ၽၢႆႇၼႂ်းလိူၼ်ၵရၵတႃးၼႆႉၼႆၶႃႈၼေႃႈ။ တႄႉၶၢဝ်းယၢမ်းပဵၼ် 7 ဝၼ်းၼႆၶႃႈၼေႃႈ။ ၵမ်းၼႆႉ ၽၢႆႇတၢင်းဢိသရေး ၼၼ်ႉၵေႃႈ ၽၢႆႇတၢင်းၽူႈၼမ်းဢမေႇရိၵၢၼ်ႇ ၼႂ်းရတ်ႉထပၢၼ်း ၽၢႆႇတၢင်းၽူႈၼမ်းဢမေႇရိၵၢၼ်ႇၼၼ်ႉၵေႃႈ လႆႈမႃးလၢတ်ႈထိုင်ဝႃႈ ၵူၼ်းတီႈဢၼ်ဢိသရေးၼႆႉ လႆႈမီးၵၢၼ်ၶႂ်ႈဝၢင်းၽႅၼ် တေၵႂႃႇၸတ်းၵၢၼ်ၼႂ်းႁႅမ်တၢႆပႅတ်ႈထႅင်ႈ မီးထႅင်ႈၼႆၶႃႈၼေႃႈ။ ၵူၼ်းတီႈဢၼ်လွင်ႈယႂ်ႇတွၼ်ႈတႃႇဢိသရေးၼႆႉ တေဝၢင်းပဝ်ႉမၢႆ ဢၼ်ပိူဝ်ႈတႃႇတေၶဝ်ႈၵႂႃႇၸတ်းၵၢၼ်လႄႈ ယိုဝ်းတၢႆပႅတ်ႈထႅင်ႈၼၼ်ႉၵေႃႈ မီးထႅင်ႈ ထႅင်ႈၼၼ်ႉၵေႃႈ ႁွင်ႉဝႃႈ ၶုၼ်ဢပၢတ်ႉ ဢႃႇရႃႇၶျီႇၼႆႉ ၼိုင်ႈၵေႃႉၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်ၽၢႆႇၽူႈမီးပုၼ်ႈၽွၼ်း ဢၼ်ယႂ်ႇသုင်သုတ်း တွၼ်ႈတႃႇတေႁဵတ်းၵၢၼ်ပၢင်ၵုမ်ဢုပ်ႇဢူဝ်း ၵဵဝ်ႇၵပ်းလွင်ႈတၢင်းဢမေႇရိၵၢၼ်ႇလႄႈ ဢီႇရၢၼ်ႇၼႆႉ ထႅင်ႈၼိုင်ႈၵေႃႉၼႆၶႃႈၼေႃႈ။ ယဝ်ႉၵေႃႈ မီးထႅင်ႈ မူဝ်းႁႃႇမၢတ်ႉ မူဝ်းႁႃႇမၢတ်ႉၼၼ်ႉၵေႃႈ ပဵၼ်ၽူႈၼမ်း ဢၼ်တႃႇတေႁပ်ႉ ၽၢႆႇၼႂ်းလွင်ႈၵၢၼ်ပၢင်ၵုမ်ဢုပ်ႇဢူဝ်းၵၼ်ထႅင်ႈၼႆၶႃႈၼေႃႈ။ တူဝ်ႇၼႄႇထရမ်ႉ ယင်းမႃးလၢတ်ႈဝႃႈ ယင်းလၢတ်ႈထႅင်ႈဝႃႈ တွၼ်ႈတႃႇမိူင်းဢီႇရၢၼ်ႇ ဢၼ်ပူၼ်ႉမႃး ဢၼ်တင်းဢမေႇရိၵၢၼ်ႇလႄႈ ဢီႇရၢၼ်ႇႁဝ်း လႆႈႁူမ်ႈမိုဝ်းၵၼ် ၸတ်းၵၢၼ်ပႅတ်ႈၶုၼ် ၽူႈၼမ်းသုင်သုတ်းၶွင် ဢႃႇယႃႇတူဝ်ႇလႃႇ ၶႃႇမေႇၼီႇဢီႇ ၼႂ်းမိူင်းဢီႇရၢၼ်ႇၼႆႉၼႆၶႃႈၼေႃႈ။ ပူၼ်ႉမႃးၼၼ်ႉ ႁဵမ်ၵႃႈ ၵမ်းၼႆႉ မီးထႅင်ႈလုၵ်ႈၸၢႆးမၼ်း လုၵ်ႈၸၢႆးမၼ်းထၢၼ်ႈ လုၵ်ႈၸၢႆးမၼ်းၸဝ်ႈၼၼ်ႉ ႁွင်ႉဝႃႈ မုသ်ႉတၾႃႇ ၶႃႇမေႇၼီႇဢီႇ ၼၼ်ႉထႅင်ႈၼႆၶႃႈၼေႃႈ။ ပဵၼ်ၽူႈၼမ်းသုင်သုတ်း ၼႂ်းယၢမ်းၽွင်းမိူဝ်ႈလဵဝ်ၼႆႉၼႆၶႃႈၼေႃႈ။ ႁဵတ်းႁႂ်ႈမိူင်းဢီႇရၢၼ်ႇၼႆႉ မီးၽူႈၼမ်းဢၼ်ႁၢဝ်ႈႁႅင်းလႄႈ ဢၼ်ႁၢႆႉ ဢၼ်ပဵၼ် ဢၼ်ဝူၼ်ႉတႃႇတေပဵၼ်ၵူၼ်းၸူၼ်ႁၢႆႉၵႂႃႇတၢင်းၼႃႈၼၼ်ႉ ဢမ်ႇယွမ်းထွမ်ႇၵႂၢမ်းၽႂ်ၼၼ်ႉၼႆၶႃႈၼေႃႈ။ ၵေႃႈ ၽၢႆႇတၢင်းဢမေႇရိၵႃႇၼႆႉ လႆႈမႃးလၢတ်ႈဝႃႈ ၵွပ်ႈပိူဝ်ႈၼႆသေလႄႈ ၶႃႈႁဝ်းၼႂ်းမိူင်းၵွင်တပ်ႉဢိၼ်ႇႁႅင်းဢမေႇရိၵႃႇၼႆႉ ဢမ်ႇတႃႇတေတိုၵ်းတေယိုဝ်းလႄႈ မၼ်းဢမ်ႇယွမ်းတူဝ်သေပွၵ်ႈၼၼ်ႉ ႁဵတ်းၵွပ်ႈပိူဝ်ႈဝႃႈ မိူဝ်ႈပူၼ်ႉမႃးၼႆႉ ၽၢႆႇတၢင်းဢႃႇၵႃႇသ ယိုဝ်းၽၢႆႇၼိူဝ်ၵၢင်ႁၢဝ်ၵေႃႈလီ ၽၢႆႇတၢင်းယိုဝ်းၽၢႆႇၼမ်ႉၵေႃႈလီၼႆၶႃႈၼေႃႈ။ ပိူဝ်ႈတႃႇတေၸတ်းၵၢၼ်ၼႂ်းမိူင်းဢီႇရၢၼ်းၼႆႉ မၼ်းႁဵတ်းဢမ်ႇလႆႈတဵမ်ထူၼ်ႈ ႁူဝ်ပၢၵ်ႇတဵမ် ၶႃႈမီးၵူႈမိူင်းမိူင်း ဢမ်ႇပၼ်တၢင်းဝူၼ်ႉ ၼႂ်းတၢင်းႁၼ်ထိုင်ၸွမ်းၼႆ မၼ်းၵေႃႈႁဵတ်းႁႂ်ႈၵၢၼ်ယိုဝ်း ၵၢၼ်တွပ်ႇတူဝ်ႈ ၵၢၼ်တီႈဢၼ်တေၵႂႃႇတိုၵ်းၼႂ်းမိူင်းဢီႇရၢၼ်း ၵဵဝ်ႇၵပ်းလူၺ်ႈလွင်ႈတၢင်းမိူင်းဢီႇရၢၼ်းလႄႈ ဢမေႇရိၵၢၼ်ႇ မၼ်းၵေႃႈ တင်းဢိတ်ႇသရေးၼႆႉ လႆႈပဵၼ်ပၢင်တိုၵ်းၵၼ်ယူႇလႄႈ ဢၼ်ဢမ်ႇပေႃးၶႂ်ႈထုၵ်ႇမႅၼ်ႈၵၼ် ႁဵတ်းႁႂ်ႈၽၢႆႇတင်းသွင်ၽၢႆႇ သွင်တၢင်းသၢမ်ၽၢႆႇၼႆႉ လႆႈပဵၼ်ၽူႈၶဵမ်တေႃႇၵၼ် မႃးထိုင်ယၢမ်းၽွင်းမိူဝ်ႈလဵဝ်ၼၼ်ႉၼႆၶႃႈၼေႃႈ။ ဢီႇရၢၼ်းၼၼ်ႉၵေႃႈ လႆႈဝႃႈပဵၼ်ဢဵၼ်ႁႅင်းၵွင်တပ်ႉဢၼ်ယႂ်ႇလူင်လႄႈ ၶိုင်ၶၢမ်ႇမိူၼ်ၵၼ် ဢမ်ႇၵူဝ်ၽႂ်ၼႆၶႃႈၼေႃႈ။ တၢင်းဢမေႇရိၵၢၼ်ႇၵေႃႈ လႆႈၵႂႃႇလၢတ်ႈထိုင်လူၺ်ႈလွင်ႈ ၸုမ်းၼႃႇတူဝ်ႇၼႆႉ ဢမ်ႇပၼ်ၵႂၢမ်းႁူမ်ႈမိုဝ်း ဢမ်ႇပၼ်တၢင်းႁူမ်ႈမိုဝ်းၵၼ် မိူဝ်ႈၶၢဝ်းယၢမ်းပူၼ်ႉမႃး ဢၼ်ႁဝ်းလႆႈတိုၵ်းၵၼ်တင်းဢီႇရၢၼ်းၼႆႉ သူဢမ်ႇပၼ်တၢင်းႁူမ်ႈမိုဝ်း ၽၢႆႇတၢင်းၼိူဝ်ၵၢင်ႁၢဝ်ၵေႃႈ ဢမ်ႇပၼ်ႁိူဝ်းမိၼ်တႃႇတေတိုၵ်း လွတ်ႈၵႂႃႇလႆႈ ၽၢႆႇတၢင်းၼမ်ႉၼႆႉၵေႃႈ ႁၢမ်ႈၶႂ်ႈၵၼ်ႈပႅတ်ႈထႅင်ႈၼႆၶႃႈၼေႃႈ။ ၵမ်းၼႆႉ ၽၢႆႇတၢင်းဢိတ်ႇသရေးၼႆႉတႄႉ ဢမ်ႇလႆႈမႃးတွပ်ႇတူဝ်ႈလၢတ်ႈဢီႈသင် တႄႇဢိတ်ႇသရေးၼႆႉ မီးၵၢၼ်တဵမ်တူဝ် ပိူၼ်ႈတႃႇတေၸတ်းၵၢၼ်ထႅင်ႈ ၽူႈၼမ်းၼႂ်းဢီႇရၢၼ်း ၵႂႃႇတၢင်းၼႃႈၼၼ်ႉထႅင်ႈ မီးထႅင်ႈဝႃႈၼင်ႇၼႆၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈႁူဝ်ၶၢဝ်ႇၶေႃႈၼႆႉၵေႃႈ လႆႈဝႃႈပဵၼ်ၶၢဝ်ႇငၢဝ်းၶၢဝ်ႇသၢၼ်ၼႆၶႃႈၼေႃႈ။ ဢမ်ႇပေႃးလီတွၼ်ႈတႃႇၼႂ်းမိူင်းဢီႇရၢၼ်းၼႆၶႃႈၼေႃႈ။ မီးၶၢဝ်ႇဝၢၼ်ႈၵၢၼ်မိူင်း ပေႃႈမႄႈပီႈၼွင်ႉ ဢၼ်ၵဵဝ်ႇၵပ်းလူၺ်ႈလွင်ႈတီႈပဵၼ်ၵလႃးၸႃႉ ဢၼ်ပေႃးႁူဝ်ၼႆၶႃႈၼႃႇ တီႈဢၼ်ၼပ်ႉထိုဝ် ၽူႈၼမ်းဢၼ်လဵဝ်ၵၼ်ၼၼ်ႉ ႁွင်ႉဝႃႈ ၶုၼ်ဢႃႇယႃႇတူဝ်ႇလႃႇ ၶႃႇမေႇၼီႇဢီႇၼၼ်ႉၶႃႈ သၢၵ်ႈမၼ်းၸၢႆးလႆႈ 86 ပီၼႆၶႃႈၼေႃႈ။ ၼၼ်ႉၵေႃႈ ႁဵတ်းႁႂ်ႈပဵၼ်တီႈၶၢဝ်ႇဝၢၼ်ႈၵူၼ်းမိူင်း ၼႂ်းမိူင်းဢီႇရၢၼ်း ဢမ်ႇဝႃႈပဵၼ်ၵွင်တပ်ႉ ဢဵၼ်ႁႅင်းၽူႈၼမ်း ၵူႈတီႈၵူႈတၢင်း ႁဵတ်းႁႂ်ႈပဵၼ်ၵူၼ်းတီႈဢၼ်ၶဝ်ႁၵ်ႉလႄႈ ဢၼ်ၶဝ်ၼပ်ႉထိုဝ်တီႈသုတ်းၼႆၶႃႈၼေႃႈ။ ဢမ်ႇလႆႈမႃးလူႉႁၢႆတၢႆၵႂႃႇ ၼႂ်းပၢင်တိုၵ်းတင်းဢမေႇရိၵၢၼ်ႇလႄႈ ဢီႇရၢၼ်း မၼ်းၵေႃႈ ဢိတ်ႇသရေး ၶဝ်ႈမႃးႁူမ်ႈမိုဝ်းၵၼ်ၼႆၵေႃႈ ၸတ်းၵၢၼ်ပႅတ်ႈၼႆလႄႈ တၢႆၵႂႃႇပႅတ်ႈ မိူဝ်ႈပူၼ်ႉမႃး လၢႆလိူၼ်ပူၼ်ႉမႃးၼႆၶႃႈၼေႃႈ။ မႃးထိုင်မိူဝ်ႈလဵဝ်ၼႆႉၵေႃႈ တႃႇတေႁဵတ်းပွႆးဝၼ်း ၸတ်းၽင်ၶႃႈတူဝ်တၢႆမၼ်းၸဝ်ႈၼၼ်ႉၵေႃႈ ဢမ်ႇပႆႇလႆႈႁဵတ်းသေပွၵ်ႈ ၸိူင်ႉၼႆ မႃးႁဵတ်းၵမ်းၼႆႉၵေႃႈ လႆႈဝႃႈပဵၼ်ဢၼ်ယႂ်ႇလူင် တွၼ်ႈတႃႇၵူၼ်းၼႂ်းမိူင်းဢီႇရၢၼ်းၼႆၶႃႈၼေႃႈ။ ၸတ်းၵၢၼ်ၼၼ်ႉၵေႃႈ ႁဵတ်းတီႈပွႆးဝၼ်းၸတ်းၼႆႉၵေႃႈ တီႈမိူင်းလူင်ဢီႇရၢၼ်း ၵုင်းတေႇႁရၢၼ်းၼႆၶႃႈၼေႃႈ။ ၼႆႉၵေႃႈ ၶႃႈၵေႃႈလႆႈမႃးတေႃႇတႆႇၶႃႈလၢတ်ႈၼႆႉ ၵဵဝ်ႇၵပ်းလွင်ႈၶၢဝ်ႇငၢဝ်း ႁူဝ်ၶေႃႈၶၢဝ်ႇၼႆႉ ၼႆႉပဵၼ်ၶၢဝ်ႇၼွၵ်ႈမိူင်း ငဝ်းလၢႆးၼွၵ်ႈမိူင်း ၵဵဝ်ႇၵပ်းလွင်ႈမိူင်းဢီႇရၢၼ်းသေသႃႇၼႆၶႃႈၼေႃႈ။ ၶၢဝ်ႇၸၢႆးဝၼ်းသုင်ၶႃႈ ၶုၼ်တွၼ်းၵူႈလွင်ႈၵေႃႈ လႆႈဢဝ်မႃးတေႃႇတႆႇၶႃႈလၢတ်ႈၼႄ ပၼ်ပေႃႈမႄႈပီႈၼွင်ႉ FC ၶွင်ၶႃႈႁဝ်း ၼႂ်းမိူင်းတႆးပွတ်းပိုၼ်ႉ ၵူႈၸဝ်ႈၵူႈတူၼ်ၵူႈပႃးၼႃႇ ပေႃးလႆႈတိတ်းတၢမ်းၶၢဝ်ႇငၢဝ်းၶၢဝ်ႇသၢၼ်ၼၼ်ႉ ၶႃႈၵေႃႈ လႆႈႁႃၶၢဝ်ႇငၢဝ်းမႂ်ႇမႂ်ႇ မႃးဢပ်ႉတဵတ်ႉပၼ်ၼႆၶႃႈၼေႃႈ။ ယႃႇလိုမ်းၶဝ်ႈၵႂႃႇ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၶႃႈႁဝ်းၼႃႇ ပေႃးလႆႈတိတ်းတၢမ်းၶၢဝ်ႇငၢဝ်းၶၢဝ်ႇသၢၼ် ၶုၼ်တွၼ်းယၢမ်းတၼ်းၼၼ်ႉ ၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈမိူင်းၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈၼေႃႈ ပေႃႈမႄႈပီႈၼွင်ႉၶဝ် ၶဝ်ႈမႃးပဵၼ် FC ၶွင်ၶႃႈ မႃးပၼ်ၵၼ်ႁႅင်းၶႃႈ ၵဵဝ်ႇၵပ်းလွင်ႈၶၢဝ်ႇသၢၼ်ၼွၵ်ႈမိူင်းလႄႈ ငဝ်းလၢႆးၼွၵ်ႈမိူင်း ၼႂ်းယၢမ်းၽွင်းမိူဝ်ႈလဵဝ်ၼႆႉၼႆၶႃႈၼေႃႈ။ မႂ်ႇသုင်ၶႃႈ။